ၶၢဝ်ႇ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်းဝႆႉသေတႃႉ တိုၵ်ႉဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇၼႂ်းမိူင်းတႆးပွတ်းႁွင်ႇ ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ်တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇၼႂ်းဝၼ်းထီႉ 8 လိူၼ်ထူၼ်ႈ 5 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်းဝႆႉသေတႃႉ တိုၵ်ႉဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇၼႂ်းမိူင်းတႆးပွတ်းႁွင်ႇယူႇ ဝႃႈၼႆ။ ဝၼ်းထီႉ 6 ဝၼ်း လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၼႂ် ႁွင်ႈၵၢၼ်ၽၢႆႇၵႅတ်ႇၶႄသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈ သိုပ်ႇယိုတ်ႈၶၢဝ်းယၢမ်းထႅင်ႈဝၼ်းၵိုတ်းတိုၵ်း တႄႇဝၼ်းထီႉ 6 ဝၼ်း တေႃႇထိုင်ဝၼ်းထီႉ 31 ဝၼ်း လိူၼ်ၼႆႉသဵင်ႈ ဝႃႈၼႆ။ ၵူၺ်းၵႃႈ ဝၼ်းထီႉ 5 ဝၼ်း လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၶမ်ႈၼႆႉ ၽၢႆႇသိုၵ်းမၢၼ်ႈယင်းတိုၵ်ႉဢဝ်ၶိူင်ႈမိၼ်တိုၵ်း ၶိူင်ႈၵွင်ႈလူင် ၶိူင်ႈတရူၼ်းၸိူဝ်းၼႆႉ ပွႆႇမၢၵ်ႇသႂ်ႇၵူၺ်းဢမ်ႇၵႃး တင်းသွင်ၽၢႆႇယင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း ၼႂ်းၼႃႈလိၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉ။ ၽူႈၸမ်ၸႂ်တပ်ႉသိုၵ်းတဢၢင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈၶဝ်ယင်းတိုၵ်ႉပွႆႇမၢၵ်ႇသႂ်ႇၸွမ်းၼႂ်းဝဵင်းမိူင်းၵုတ်ႈ ၵျွၵ်ႉမႄးၸိူဝ်းၼႆႉယူႇ တီႈၼွင်ၶဵဝ် တၢင်းႁိမ်းႁွမ်းဝၢၼ်ႈတွင်ႇၶမ်းၸိူဝ်းၼၼ်ႉၵေႃႈ ယင်းတိုၵ်ႉပဵၼ်ပၢင်တိုၵ်းဝႆႉၵူႈဝၼ်း ဝႃႈၼႆ။ မိူဝ်ႈပူၼ်ႉမႃးၼႂ်းလိူၼ်ဢေႇပရႄႇၼၼ်ႉၵေႃႈ သိုၵ်းမၢၼ်ႈတင်းသိုၵ်းဢူၺ်းလီၸၢဝ်းၶိူဝ်းသၢမ်ၸုမ်း MNDAA၊ TNLA၊ AA ၶဝ် ပိုၼ်ၽၢဝ်ႇၵိုတ်းတိုၵ်းဝႆႉပဵၼ်တၢင်းၵၢၼ်တင်းသွင်ၽၢႆႇသေတႃႉ သိုၵ်းမၢၼ်ႈယင်းတိုၵ်ႉဢဝ်ၶိူင်ႈမိၼ်တိုၵ်း ၵႂႃႇပွႆႇမၢၵ်ႇသႂ်ႇၼႂ်းၼႃႈလိၼ်တပ်ႉၵႅတ်ႇၶႄၵူၼ်းမိူင်း PDF ၶဝ်ၵုမ်းၵမ်ဝႆႉၼၼ်ႉယူႇ ဝႃႈၼႆ။ ယၢမ်းလဵဝ်ၵေႃႈ ၽၢႆႇၸုမ်းဢူၺ်းလီသၢမ်ၸုမ်း ပိုၼ်ၽၢဝ်ႇယိုတ်ႈဝၼ်းၵိုတ်းတိုၵ်း တႄႇဢဝ်ဝၼ်းထီႉ 1 ဝၼ်း လိူၼ်ထူၼ်ႈ 5 ပီ 2025 တေႃႇထိုင်ဝၼ်းထီႉ 31 ဝၼ်း လိူၼ်ထူၼ်ႈ 5 ပီ 2025 တႃႇၶၢဝ်းတၢင်း 1 လိူၼ်လႄႈ ၽၢႆႇသိုၵ်းတဢၢင်း TNLA တႄႉ တိုၼ်းတေဢမ်ႇပဵၼ်ၽၢႆႇႁႅၼ်းသိုၵ်းလေႃႇတိုၵ်းသေ တေပဵၼ်ၽၢႆႇႁပ်ႉတိုၵ်းၵူၺ်းၼႆ ၽၢႆႇတပ်ႉသိုၵ်းတဢၢင်းပိုၼ်ၽၢဝ်ႇၵႂႃႇ ၼႂ်းဝၼ်းသပ်းၸႅင်ႈၶၢဝ်ႇ မိူဝ်ႈဝၼ်းထီႉ 4 ဝၼ်း လိူၼ်မေႇ ပူၼ်ႉမႃးၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်းဝႆႉသေတႃႉ တိုၵ်ႉဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇၼႂ်းမိူင်းတႆးပွတ်းႁွင်ႇယူႇၼႆၼၼ်ႉၵေႃႈ မီးၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၽူၺ်းၼုမ်ႇၸုမ်းၶၢဝ်ႇ ၽူႈတွႆႇႁွၵ်ႈတႅမ်ႈတၢင်ႇဝႆႉၶႃႈဢေႃႈ။ ယိၼ်းၸူမ်းထိုင်ပီႈၼွင်ႉၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈဢေႃႈ။ မႂ်ႇသုင်ၶႃႈ။